မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ဝၼ်းထီႉ 8 လိူၼ်မၢတ်ႉၶျ်ၼႆႉ ပဵၼ်ဝၼ်းၼၢင်းယိင်းလုမ်ႈၾႃႉ International Women Day။ ၼၢင်းယိင်းပတ်းပိုၼ်ႉလုမ်ႈၾႃႉ ႁူမ်ႈၵၼ်ၶွၼ်ႈတုမ်ၵၼ် ၼႄၽၢင်ႁၢင်ႈၽွမ်ႉႁူမ်ႈၵၼ် တုၵ်းယွၼ်းသုၼ်ႇလႆႈၼၢင်းယိင်း။ ၸုမ်းၼၢင်းယိင်းတႆး ဢၼ်ပၵ်းလုမ်းတီႈဝဵင်းၵဵင်းမႂ်ႇၵေႃႈ ၶဝ်ႈႁူမ်ႈပၢင်တူင်ႉၼိုင်သုၼ်ႇလႆႈၼၢင်းယိင်း ဢၼ်မီးၸုမ်းတူင်ႇဝူင်းၵူၼ်း ၸုမ်းၼၢင်းယိင်းၸိူဝ်းၼႆႉ ၶွၼ်ႈတုမ်ၵၼ် ၼႂ်းၵၢင်ဝဵင်းၵဵင်းမႂ်ႇ။ ယိၼ်းလီယိၼ်းၸူမ်းၸွမ်း ယဝ်ႉၵေႃႈ ပေႃးမိူၼ်ၸိူင်ႉၼင်ႇဝႃႈ ၸွမ်းၼင်ႇတီႈတၢင်းဝူၼ်ႉၶႃႈတႄႉၵေႃႈ ဢမ်ႇၸႂ်ႈၵူၺ်းၵႃႈ ဝၼ်းမိူဝ်ႈၼႆႉၶႃႈၼေႃႈ ဢၼ်တီႈႁဝ်းၶႃႈတေလႆႈႁူမ်ႈလီ ယိၼ်းလီၸွမ်း ဝၼ်းၼၢင်းယိင်းႁဝ်းၶႃႈၼႆႉၶႃႈၼေႃႈ။ ၵူႈဝၼ်းဝၼ်းၼႆႉ မၼ်းၵေႃႈပဵၼ်ဝၼ်းဢၼ်တီႈၼၢင်းယိင်းႁဝ်းၶႃႈ ႁဵတ်းသင်လႆႈၼႆ ၼၢင်းယိင်းႁဝ်းၶႃႈၼႆႉ ၵူႈဝၼ်းဝၼ်းၼႆႉ ႁဝ်းၶႃႈႁဵတ်းၵၢၼ်ၼမ်လိူဝ်သေၵူၼ်းၸၢႆးၵွၼ်ႇၼႆၶႃႈၼေႃႈ။ ၵူၺ်းၼႃႇ ႁဝ်းၶႃႈ ဢမ်ႇႁၼ်ၶိုၼ်းတူဝ်ၸဝ်ႈၵဝ်ႇဝႃႈ ႁဝ်းၶႃႈ ဢၼ်တီႈႁဝ်းၶႃႈႁဵတ်းၼႆႉ ပဵၼ်ၽွၼ်းလီၶႃႈႁိုဝ် တွၼ်ႈတႃႇတူဝ်ၵဝ်ႇ ယဝ်ႉၵေႃႈ တွၼ်ႈတႃႇတူင်ႇဝူင်းၵူၼ်းႁဝ်းၶႃႈၼႆၶႃႈၼေႃႈ။ ဝၼ်းထီႉ 6 ပူၼ်ႉမႃးၼၼ်ႉၵေႃႈ မၢႆတွင်းဝၼ်းၼၢင်းယိင်းလုမ်ႈၾႃႉၼႆသေ ၸုမ်းတူင်ႉၼိုင်တူင်ႇဝူင်းၵူၼ်း ၸုမ်းတူင်ႉၼိုင်သုၼ်ႇလႆႈၼၢင်းယိင်း ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ ႁူပ်ႉထူပ်းၵၼ်တီႈႁူင်းႁေႃသမူဝ်းသွၼ်တႆးလိုဝ်ႉ။ ၵေႃႈ လႄႈမီး ပေႃးၵတ်းယဝ်ႉ ပေႃးပတ်းၼမ်ႉၵတ်းယဝ်ႉၼႆ ႁဝ်းလႆႈ မၼ်းမိူၼ်ၶိုၼ်းသူၼ်ႁူဝ်ၼေႃႈ ၶိုၼ်းသူၼ်ႁူဝ် မိူဝ်ႈဢွၼ်ၵၼ်မႃး မိူဝ်ႈၶဝ်မႃး ယဝ်ႉၵေႃႈ ဢုပ်ႇဢူဝ်းမႃး ၶိုၼ်းတၢင်ႇမႃးၼႆႉ မၼ်းမိူၼ် မေႃၵတ်းသုတ်းမႃးတီႈ ဢႃႇၼႃႇပႆႇၶဝ်လႄႈသင် မေႃဢုပ်ႇဢူဝ်းမႃး မေႃႁတ်းမေႃၼၼ်ႉၼေႃႈ။ ဝၼ်းၼၢင်းယိင်းၵူႈမိူင်းမိူင်းၼႆႉ တႄႇမႃးတီႈမိူင်းတဵၼ်းမၢၵ်ႉ မိူဝ်ႈပီ 1910 ၸၢတ်ႈၸိုင်ႈလုမ်ႈၾႃႉ UN ႁပ်ႉႁွင်းမၵ်းမၼ်ႈ မိူဝ်ႈပီ 1975။ ဝၼ်းထီႉ 9 လိူၼ်မၢတ်ႉၶျ်ၼႆႉ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းၸိုင်ႈတႆး SSPP/SSA လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ။ သွင်ၾၢႆႇလႆႈႁိုၵ်ႉၺႃးၵၼ် ၾၢႆႇႁွင်ႇၼမ်ႉမိတ်ႈ ၼႂ်းၵႄႈၵၢင်ဝၢၼ်ႈမၢၵ်ႇမူင်ႈၸဵမ်း လႄႈတင်း ဝၢၼ်ႈမႆႉၺွင်ႇလႅင်။ တင်ႈဢဝ်ႁၢင်လိူၼ်ၾႅပ်ႉဝႃႇရီႇ တေႃႇထိုင်ႁူဝ်လိူၼ်မၢတ်ႉၶျ်မႃးၼႆႉ သိုၵ်းမၢၼ်ႈၸႂ်ႉႁႅင်းတပ်ႉမ တပ်ႉၸုမ်းလူင်ၸဵတ်းဢၼ် တပ်ႉငဝ်ႈငုၼ်းၵုမ်းၵမ်ယၢၼ်ႇသိုၵ်းၸဵတ်းဢၼ် ဢဵၼ်ႁႅင်းၼပ်ႉႁဵင် တူင်ႉၼိုင်ၼႂ်းၸိုင်ႈတႆးပွတ်းႁွင်ႇ။ ဝၼ်းထီႉ 1 တေႃႇဝၼ်းထီႉ 10 လိူၼ်မၢတ်ႉၶျ်ၼႆႉ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း 15 ပွၵ်ႈ ၸႂ်ႉႁိူဝ်းမိၼ်ယိုဝ်းသိုၵ်း TNLA ဢမ်ႇယွမ်းသၢမ်ပွၵ်ႈ။ တၢင်းပွတ်းၵူတ်ႉၶၢႆၵေႃႈ သိုၵ်းမၢၼ်ႈလေႃႇတိုၵ်းတပ်ႉသိုၵ်းၶၢင် KIA လၢႆလၢႆတီႈ။ ယွၼ်ႉပိူဝ်ႈသိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းတဢၢင်း TNLA လႄႈတင်း တပ်ႉသိုၵ်းၶၢင် KIA လႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈၽေးသိုၵ်း ၽႅဝ်ႁွတ်ႈၼမ်ႉၽၵ်းၵႃ မီးႁဵင်ပၢႆယဝ်ႉဝႃႈၼႆ။ ဝၼ်းထီႉ 10 လႄႈ ဝၼ်းထီႉ 11 လိူၼ်မၢတ်ႉၶျ်ၼႆႉ သၽႃးတင်းသွင်ထၢၼ်ႈ တီႈၼေႇပျီႇတေႃႇ လႆႈၶတ်းလိူၵ်ႈ ၼေႃႇၵႅမ်ၸွမ်ၸိုင်ႈ ၶၵ်ႉတွၼ်ႈၼိုင်ႈ သၽႃးၵူၼ်းမိူင်း ၶတ်းလိူၵ်ႈဢွၵ်ႇမႃးသွင်ၵေႃႉ လႄႈတင်း သၽႃးၸိူဝ်ႉၸၢတ်ႈ ၶတ်းလိူၵ်ႈဢွၵ်ႇမႃးသွင်ၵေႃႉ။ သၽႃးၵူၼ်းမိူင်းပဵၼ် ဢူးထဵၼ်ႇၵျေႃႇ ပႃႇတီႇ NLD လႄႈတင်း တွၵ်ႇတႃႇၸၢႆးမွၵ်ႇၶမ်း ပႃႇတီႇ USDP။ သၽႃးၸိူဝ်ႉၸၢတ်ႈသမ်ႉ ဢူးၶဵၼ်ဢွင်ႇမိၼ်ႉ ပႃႇတီႇ USDP တင်း ဢူးႁႅၼ်ႇၼရီႇ ဝၼ်ႇထီးယူႇ ပႃႇတီႇ NLD။ ဝၼ်းထီႉ 11 ထတ်းထွင်ၼမ်ႉၵတ်ႉသေ တွတ်ႈၶႅပ်းၵၢင်ၸႂ်လိူၵ်ႈထႅင်ႈ။ ၼႂ်းသၽႃးၵူၼ်းမိူင်း တွၵ်ႇတႃႇၸၢႆးမွၵ်ႇၶမ်း ၵႅမ်ၸွမ်ၸိုင်ႈၵဝ်ႇ လႆႈ 29 ၶႅပ်း၊ ဢူးထဵၼ်ႇၵျေႃႇသမ်ႉလႆႈ 274 ၶႅပ်းသေ တေလႆႈပဵၼ်ၵႅမ်ၸွမ်ၸိုင်ႈ။ တီႈသၽႃးၸိူဝ်ႉၸၢတ်ႈသမ်ႉ ဢူးၶဵၼ်ဢွင်ႇမိၼ်ႉ လႆႈ 13 ၶႅပ်း၊ ဢူးႁႅၼ်ႇၼရီႇ ဝၼ်ႇထီးယူႇ လႆႈ 148 ၶႅပ်းသေ ၶိုၼ်ႈပဵၼ်ၵႅမ်ၸွမ်ၸိုင်ႈ။ ၾၢႆႇတပ်ႉသိုၵ်းၵေႃႈ တေသူင်ႇတူဝ်တႅၼ်းမႃးၼိုင်ႈၵေႃႉ။ ၼႂ်းၵႅမ်ၸွမ်ၸိုင်ႈသၢမ်ၵေႃႉၼႆႉ ၵေႃႉၼိုင်ႈတေလႆႈၶိုၼ်ႈပဵၼ်ၸွမ်ၸိုင်ႈ၊ ၵိုတ်းသွင်ၵေႃႉတႄႉ တေလႆႈပဵၼ်ၵႅမ်ၸွမ်ၸိုင်ႈၼိုင်ႈ လႄႈတင်း ၵႅမ်ၸွမ်ၸိုင်ႈသွင်ၼႆၶႃႈဢေႃႈ။ မႂ်ႇသုင်ၶႃႈ။